လွၵ်းလၢႆးႁႄႉၵင်ႈတၢင်းပဵၼ် ၶူဝ်ႊဝိတ်ႉ-19။ ၸိူဝ်ႉမႅင်းဝၢႆးရတ်ႉ ၶူဝ်ႊဝိတ်ႉ-19 ဢၼ်ၽႄႈယူႇမိူဝ်ႈလဵဝ်ၼႆႉ ဢမ်ႇႁၼ်တူဝ်မၼ်း ၸပ်းၵၼ်လႆႈငၢႆႈၼႃႇ။ မၢင်ၵေႃႉၸပ်းသေယႃယဝ်ႉၵေႃႈႁၢႆ၊ မၢင်ၵေႃႉၸပ်းယဝ်ႉယႃယူႇဢမ်ႇႁၢႆသေယဝ်ႉၵေႃႈတၢႆ။ လႄႈၼႆႉၵေႃႈပဵၼ်ၵဝ်ႈလွၵ်းလၢႆးႁႄႉၵင်ႈတၢင်းပဵၼ်ၶူဝ်ႊဝိတ်ႉ။ ၼိုင်ႈ ႁႂ်ႈၵႆႉလၢင်ႉပၼ်မိုဝ်းႁဝ်းၼၼ်ႉ ယႃႇပေလၢင်ႉၼမ်ႉလၢႆ ႁႂ်ႈပဵၼ်ၼမ်ႉယႃလၢင်ႉမိုဝ်း ဢမ်ႇၼၼ် ၼမ်ႉဢႅလ်ႇၵေႃႇႁေႃးၵေႃႈလႆႈ။ ပေႃးဝႃႈႁဝ်းလၢင်ႉမိုဝ်းပႃးၼမ်ႉယႃၼႆ မၼ်းတေၸွႆႈၶႃႈပႅတ်ႈၸိူဝ်ႉမႅင်းဢၼ်ၸပ်းမႃးၸွမ်းမိုဝ်းႁဝ်းၼၼ်ႉလႆႈ။ သွင် မိူဝ်ႈႁဝ်းၶီႈၸၢမ်လႄႈဢႆၼၼ်ႉ ႁႂ်ႈဢဝ်ၽႅၼ်ႇၽႃႈ ဢမ်ႇၼၼ် ၸေႈထိသူႇ ပိၵ်ႉသူပ်းႁဝ်းၸွမ်း။ ပေႃးႁဝ်းၶီႈၸၢမ်ဢႆသႂ်ႇယဝ်ႉၼႆ ႁႂ်ႈဢဝ်ပႅတ်ႈၸွမ်းၵမ်းလဵဝ် ယွၼ်ႉဝႃႈၽုၼ်ႇလဵၵ်ႉလဵၵ်ႉဢၼ်ဢွၵ်ႇမႃးၸွမ်းႁဝ်းဢႆၼၼ်ႉ ပဵၼ်ဢၼ်ၽႄႈၸိူဝ်ႉမႅင်းတၢင်းပဵၼ်။ သၢမ် သင်ဝႃႈမီးလူမ်းၼၢဝ်ၵူၼ်ႈၶိုၼ်ႈ ထူၺ်ႈၸႂ်ယၢပ်ႇၼႆ ႁႂ်ႈၵႂႃႇႁႃမေႃၵမ်းလဵဝ်။ သင်ႁူႉဝႃႈတူဝ်ၸဝ်ႈၵဝ်ႇဢမ်ႇပေႃးယူႇလီၼႆၸိုင် ႁႂ်ႈယူႇတီႈႁွင်ႈတီႈႁိူၼ်းၵူၺ်း ယႃႇပေဢွၵ်ႇၵႂႃႇလႄႇတၢင်းၼွၵ်ႈလႃးလႃး။ သီႇ ယႃႇပေၵႂႃႇတီႈဝၢၼ်ႈဝဵင်းဢၼ်ပိူၼ်ႈၸပ်းတၢင်းပဵၼ်ၵၼ်ၼမ်ၼၼ်ႉလႃးလႃး။ ပေႃးတေႁႂ်ႈလီၼႆ ယူႇတီႈႁွင်ႈတီႈႁိူၼ်း ဢမ်ႇၵႂႃႇလႄႇၵႆၼႆႉ လီတီႈသုတ်းယဝ်ႉ။ ႁႃႈ မိူဝ်ႈဢွၵ်ႇႁွင်ႈဢွၵ်ႇႁိူၼ်းၵႂႃႇတၢင်းၼွၵ်ႈၼၼ်ႉ ႁႂ်ႈသႂ်ႇၽႃႈပိၵ်ႉသူပ်းၸွမ်းၵူႈပွၵ်ႈ လႄႈပႃးၼမ်ႉယႃလၢင်ႉမိုဝ်းသႂ်ႇတဝ်ႈလဵၵ်ႉလဵၵ်ႉၵႂႃႇၸွမ်း။ ႁူၵ်း ယႃႇပေယူႇၸမ်တူဝ်သတ်းၼႃႇဢႃးလႃး ထိုင်တီႈသမ်ႉပေႃးဢုမ်ႈႁွပ်ႇယိပ်းၵွတ်ႇယဝ်ႉယွၵ်ႇသေ ဢမ်ႇလႆႈႁႄႉၵင်ႈသႂ်ႇၽႃႈပိၵ်ႉသူပ်း သႂ်ႇထူင်မိုဝ်းသင် ယွၼ်ႉဝႃႈၸၢင်ႈၸပ်းတၢင်းပဵၼ်ၸိူဝ်ႉမႅင်းတီႈသတ်းၶဝ်ၼၼ်ႉလႆႈငၢႆႈ။ ၸဵတ်း ၵိၼ်တၢင်းၵိၼ်ၶဝ်ႈၽၵ်းဢၼ်သုၵ်းလႄႈတိုၵ်ႉႁဵတ်းမႂ်ႇၼၼ်ႉၵူၺ်း။ ဝၢၼ်ႇလႄႈသေႃႉ လွတ်ႇလႄႈၵွၵ်းၵိၼ်ၼမ်ႉၵေႃႈ ႁႂ်ႈၸႂ်ႉၶွင်ၽႂ်ၶွင်မၼ်းၵူၺ်း။ ပႅတ်ႇ ႁႂ်ႈယူႇႁၢင်ႇၵႆၵၼ်တင်းပိူၼ်ႈ ၵေႃႉဢၼ်ဢႆသေၶီႈၸၢမ်ၼၼ်ႉ မွၵ်ႈ 2 ထိုင် 3 ဝႃး ယွၼ်ႉဝႃႈမိူဝ်ႈၶဝ်ဢႆဢွၵ်ႇမႃး ဢမ်ႇၼၼ်ၶီႈၸၢမ်ဢွၵ်ႇမႃးၼၼ်ႉ တေမီးၽွင်လဵၵ်ႉလဵၵ်ႉဢွၵ်ႇမႃးၸွမ်းလူမ်းဢႆၶဝ်ၼၼ်ႉ ၸၢင်ႈတေပဵၼ်ဝၢႆးရတ်ႉၶူဝ်ႊဝိတ်ႉႁိုဝ် ဢမ်ႇၼၼ်တၢင်းပဵၼ်တၢင်ႇမဵဝ်းၵေႃႈပဵၼ်လႆႈ။ ပေႃးဝႃႈႁဝ်းယူႇၸမ်ၵူၼ်းၵေႃႉဢၼ်ဢႆလႄႈၶီႈၸၢမ်ၼၼ်ႉၼႆ မိူဝ်ႈႁဝ်းသုတ်ႇလူမ်းထူၺ်ႈၸႂ်ၶဝ်ႈၵႂႃႇၼၼ်ႉ ၸၢင်ႈပႃးၸိူဝ်ႉမႅင်းဢၼ်ၶဝ်ဢႆဢွၵ်ႇမႃးၼၼ်ႉၶဝ်ႈၵႂႃႇၸွမ်း။ သင်ဝႃႈၶဝ်ၵေႃႉၼၼ်ႉပဵၼ်ၶူဝ်ႊဝိတ်ႉ ႁဝ်းၵေႃႈတိုၼ်းၸပ်းၶူဝ်ႊဝိတ်ႉၸွမ်းၶဝ်ႁူဝ်ပၢၵ်ႇတဵမ်။ ၵဝ်ႈ မိူဝ်ႈႁဝ်းၵႂႃႇတၢင်းၼွၵ်ႈၼၼ်ႉ ယႃႇပေသီတႃ သီသူပ်း သီၶူႈၼင်ႁဝ်းလႃးလႃး ပေႃးဝႃႈႁဝ်းဢမ်ႇပႆႇလႆႈလၢင်ႉမိုဝ်းၼႆ။ ယွၼ်ႉဝႃႈမိူဝ်ႈႁဝ်းၵႂႃႇတၢင်းၼွၵ်ႈၼၼ်ႉ ႁဝ်းၶဝ်ႈဢွၵ်ႇၵူၼ်းတင်းၼမ်လႄႈယိပ်းၶွင်ဢၼ်ႁဝ်းသိုဝ်ႉၼၼ်ႉ မိုဝ်းႁဝ်းၼၼ်ႉၸၢင်ႈၸပ်းမႃးၸိူဝ်ႉမႅင်း။ ပေႃးႁဝ်းမႃးသီတႃ သီသူပ်း သီၶူႈၼင်ၼႆ ၸိူဝ်ႉမႅင်းဢၼ်ၸပ်းမႃးၸွမ်းမိုဝ်းႁဝ်းၼၼ်ႉ တေၶဝ်ႈတႃ ၶဝ်ႈသူပ်း ၶဝ်ႈၶူႈၼင်ႁဝ်းၵႂႃႇသေ ဢွၼ်တၢင်းတေပဵၼ်တႃလႅင်သေ ဝၢႆးသေၼၼ်ႉၵေႃႈ တေပဵၼ်ႁူဝ်ၶိုၼ်ႈႁူဝ်ၶႆႈတေၵႂႃႇယဝ်ႉ။ ယွၼ်ႉၸိူင်ႉၼၼ်သေ ႁႂ်ႈလၢင်ႉမိုဝ်းၵွၼ်ႇတေသီတႃ သီသူပ်း သီၶူႈၼင်ႁဝ်း။ ၵေႃႉဢၼ်ၸပ်းတၢင်းပဵၼ်ၶူဝ်ႊဝိတ်ႉထမ်ႇမတႃႇၼၼ်ႉ မီးလူမ်းၶႆႈလူမ်းၼၢဝ် ဢႆႁႅင်ႈ ဢမ်ႇမီးၶီႈၶၢၵ်ႇ သေယဝ်ႉၵေႃႈ ဢူၼ်ႈဢွၼ်ႇ ႁိူဝ်ႉတူဝ်ႁိူဝ်ႉၸႂ်။ ၵေႃႉဢၼ်ၸပ်းတၢင်းပဵၼ်ၶူဝ်ႊဝိတ်ႉပၢၼ်ၵၢင်ၼၼ်ႉသမ်ႉ ၵူၼ်ႈၶိုၼ်ႈၸွမ်းၼိူဝ်ႉၸွမ်းတူဝ် ႁူဝ်ၶႆႈ တႃလႅင် ၸဵပ်းၶေႃး တွင်ႉလူႉတွင်ႉၵႂႃႇ လိၼ်ႉဢမ်ႇႁူႉထိုင်ဢရသႃႇ ၼိူဝ်ႉၼင်ဢွၵ်ႇပဵၼ်ၶူမ်း လႄႈ ၼိဝ်ႉတိၼ်ၼိဝ်ႉမိုဝ်းပိၼ်ႇလႅၵ်ႈလၢႆႈသီ။ ၵေႃႉဢၼ်ၸပ်းတၢင်းပဵၼ်ၶူဝ်ႊဝိတ်ႉၼႃႇၼၼ်ႉသမ်ႉ ထူၺ်ႈၸႂ်ယၢပ်ႇ ထူၺ်ႈၸႂ်ထီႇ ၸဵပ်းၼႃႈဢူၵ်းလႄႈၵပ်းၼႃႈဢူၵ်း တူဝ်ၶိင်းဢူၼ်ႈဢွၼ်ႇ လၢတ်ႈၵႂၢမ်းဢမ်ႇလႆႈ တူင်ႉၼိုင်ဢမ်ႇလႆႈ။ လႄႈၼႆႉၵေႃႈပဵၼ်ၵဝ်ႈလွၵ်းလၢႆးႁႄႉၵင်ႈတၢင်းပဵၼ်ၶူဝ်ႊဝိတ်ႉ။